မႂ်ႇသုင်ၶႃႈ ပီႈၼွင်ႉၶဝ်တင်းသဵင်ႈ ၶႃႈၸၢႆးမူၼ်းလိၵ်ႈ ၶိုၼ်းဢွၵ်ႇၼေႃႈ ပီႈၼွင်ႉၶဝ် မႃးလႄႇတူၺ်းႁိူၼ်းလင် ဢၼ်မီးတီႈၶုၼ်မိူင်းၵႅင်ႁဝ်းၶႃႈယူႇၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႃႈၵေႃႈၸိုၵ်းဝႆႉၽၢႆႇၼႃႈႁိူၼ်းၶႃႈ။ ၵူၺ်းၵႃႈဝႃႈ တီႈဢၼ်ၶႃႈၸိုၵ်းပဵၼ်သဵၼ်ႈတၢင်းလူင်မၼ်းၶႃႈၼေႃႈ။ ၼႆႉပဵၼ်တၢင်းၶဝ်ႈမၼ်းၶႃႈဢေႃႈ။ ၼႆႉတႄႉ တေလုၵ်ႉတၢင်းၵႂႃႇၼွင်ၽႃၶႃႈၼေႃႈ။ တၢင်းလူင် ဢၼ်လုၵ်ႉတၢင်းယၢၼ်းၵႂႃႇၼွင်ၽႃၼၼ်ႉ မီးတၢင်းၽၢႆႇၼႆႉ ယဝ်ႉၵေႃႈ ၶဝ်ႈမႃးၼႆၶႃႈၼေႃႈ။ ၶဝ်ႈမႃးလႄႈ ပေႃးၵႂႃႇတၢင်းၼႆႉ တေၶိုၼ်းပွင်ႇတၢင်းၼွင်ပျူႇတႃႇ ႁႂ်ႈၵေႃႈၶိုၼ်းဢွၵ်ႇတၢင်းလုမ်းပွၵ်ႉသွင် ဝဵင်းယၢၼ်းၼၼ်ႉၶႃႈ။ တူၺ်းၵႂႃႇသိုဝ်ႈသိုဝ်ႈၶႃႈလႄႈ တၢင်းၼႆႉၵေႃႈ ၵႂၢင်ႈသၢင်းလၢင်း တီႈၼႆႈၼႆႉၵေႃႈ ပဵၼ်ဢၼ်တီႈ ဝဵင်းမွၼ်းၵူၼ်းၵိုၼ်းႁေ ၵေႃႈပဵၼ်ၼႂ်းၵၢင်ဝဵင်းၵေႃႈလႆႈဝႃႈ တူၺ်းၶႃႈလႄႈ ႁိူၼ်းမၼ်းတေပဵၼ်တၢင်းၼႆႉၶႃႈၼေႃႈ။ ၼႆႉၵေႃႈပဵၼ်တၢင်းၽႄတၢင်းၸူႉၶႃႈၼေႃႈ။ ႁိူၼ်းၼႆႉပဵၼ်လင်ၼႆႉၶႃႈဢေႃႈ။ ပဵၼ်လင်ၼႆႉႁေၵေႃႈ ႁိူၼ်းၼႆႉၼႆ ၼႃႈၵႂၢင်ႈတၢင်းၽၢႆႇၼႆႉ တေမီး 50 ပေႇ ၼႃႈၽၢႆႇၼႆႉ တေမီး 80 ပေႇၶႃႈၼႃႇ။ မီးႁိူၼ်းယႂ်ႇယႂ်ႇ သေၶႃႈလီငၢမ်း ၶွင်ႉၼွၼ်းမီးသွင်ၶွင်ႉ ၵမ်ႈၶၼၢတ်ႈ ပီႈၼွင်ႉၶဝ်တူၺ်းတၢင်းၼႃႈႁိူၼ်း မိူဝ်ႈလဵဝ်ၼႆႉတႄႉ ၶႂ်ႈယူႇတၢင်းၼွၵ်ႈလၢတ်ႈၼႄႁေ ၽၢင်ႁၢင်ႈမၼ်း ၶႂ်ႈၽူႈသႅင်ၽူႈၵွၼ်းၵေႃႈမႅၼ်ႈၶႃႈၼေႃႈ။ ၵႂႃႇၵၢတ်ႇၵႂႃႇၵျွင်းၵေႃႈမႅၼ်ႈ ပၼ်လုၵ်ႈဢွၼ်ႇႁဝ်းၶိုၼ်ႈႁူင်းႁဵၼ်းၼႆၵေႃႈမႅၼ်ႈၶႃႈၼေႃႈ။ ပေႃးဝႃႈ ပၼ်လုၵ်ႈဢွၼ်ႇႁဝ်းၶိုၼ်ႈႁူင်းႁဵၼ်းၶႄႇ ပေႃးၼႆၸိုင် တၢင်းၼႆႉၵေႃႈပွင်ႇၶႃႈ တၢင်းၼႆႉၵေႃႈပွင်ႇၶႃႈၼေႃႈ။ ႁူင်းႁဵၼ်းၶႄႇႁေႃဝူၺ်းၵေႃႈမီး ႁူင်းသဵင်ၵေႃႈမီး ၼႆၶႃႈဢေႃႈ။ ႁူင်းႁဵၼ်းမၼ်းတႄႉ ၵႂႃႇတီႈဢလႃးၵႃး 2 ပွၵ်ႉ 2 ႁဝ်းၸမ်ၸမ်ၵူၺ်းၼႆၶႃႈၼေႃႈ။ ၵႂႃႇၵျွင်းမုၼ်ၸဝ်ႈ ပေႃးၼႆၸိုင် ၵႂႃႇၵျွင်းႁူင်းႁဵၼ်းၵေႃႈၸမ် ၵႂႃႇၵျွင်းလူင်မင်ႇၵလႃႇ ၵျွင်းၵၢင်ဝဵင်း ဢလူဝ်း ၸမ်ၵႂႃႇႁႆႈၵူႈတၢင်းၶႃႈၼႆႉ။ တီႈလီလီၶႅမ်ႉၶႅမ်ႉၸိူင်ႉၼႆၼႆႉ ႁႃတီႈလႂ် ၼႂ်းဝဵင်းၼႃႈယၢၼ်းၼႆႉ သူၸဝ်ႈဝႃႈ တီႈၼႆႈၼႆႉ ၶႅမ်ႉသေပိူၼ်ႈၶႃႈယဝ်ႉ။ ယွၼ်ႉပိူဝ်ႈသင်ၼႆၼေႃႈ တူၺ်းလူး ၵူၼ်းၼႆႉ ၶႅမ်ႉၼႃႇ ႁိူၼ်းၵူၼ်းၼႆႉ ၸပ်းၵၼ်ဝႆႉ ပေႃးဢမ်ႇမီးတီႈပဝ်ႇ ယဝ်ႉၵေႃႈ တီႈမၼ်းၵေႃႈပဵင်း ဢၼ်တီႈဝႃႈ ၵူဝ်ဢိုပ်းၼမ်ႉၵိၼ်ၼမ်ႉၵေႃႈဢမ်ႇမီးၼႆၶႃႈၼေႃႈ။ တူၺ်းၶႃႈလႄႈ ႁိမ်းႁွမ်းၸိူဝ်းၼႆႉ တၢင်းၵေႃႈသိုဝ်ႉဝႆႉပၼ်ၶႅမ်ႉၶႅမ်ႉ ႁႃတီႈလႂ်မီးမႃးၶႃႈ ၶဝ်ႈမႃးတီႈတၢင်းၼၢင်းၸွမ်းၶႃႈမႃးၶႃႈ။ ဢေႃႈၶႃႈ ၼႆႉပဵၼ်တၢင်းၽၢႆႇၼႃႈမၼ်းၶႃႈၼေႃႈ။ ဢၼ်လႂ်ႁၼ်ယူႇၼႆႉတႄႉၵေႃႈ ပဵၼ်တၢင်းၼႃႈႁိူၼ်းလႄႈ ၸွမ်းတၢင်းပုင်ႇႁၢင်ႈ ဢဝ် GPS သေ ပေႃႉပၼ်ၼၼ်ႉၶႃႈၼႃႇၼေႃႈ။ တူၺ်းၶႃႈလႄႈ ၼႃႈႁိူၼ်းမၼ်းမီးသွင်ၶွင်ႉၼွၼ်း ၵူၺ်းၵႃႈ ဢမ်ႇၶဝ်ႈမိူဝ်းပေႃႉ ဢမ်ႇမိူဝ်းထၢႆႇဢဝ် ပေႃႉၵမ်းၼႆႉတႄႉ ယူႇတၢင်းၼွၵ်ႈႁေ ပေႃႉပၼ်ၼႄပၼ်ႁဵတ်းၼႆၶႃႈၼေႃႈ။ ၼႆႉပဵၼ်တၢင်းၽၢႆႇလင်ႁိူၼ်းလႄႈ တၢင်းၶၢင်ႈႁိူၼ်းၼႆၶႃႈဢေႃႈ။ တူၺ်းၶႃႈလႄႈ ၸွမ်းၼင်ႇလႆႈႁၼ်ၼႆႉၶႃႈၼေႃႈ ယူႇၼိူဝ်ၵၢင်ႁၢဝ်ႁေ ဢဝ် GPS ထွင်ႇၵေႃႈပႃးႁေၼေႃႈ။ လင်ႁိူၼ်းၵူၼ်းၶပ်ႉဢမ်ႇၶပ်ႉ ၼမ်ဢမ်ႇၼမ် ဢဝ်ၼၼ်ႉတူၺ်းဢဝ်ၶႃႈလႄႈၼႃႇ။ ၼႆႉပဵၼ်လင်ႁိူၼ်းမီးထၢင်ၽႆးၶႃႈၼေႃႈ။